ၶၢဝ်ႇ KIA သိမ်းလႆႈတပ်ႉပၢင်သဝ်း ဢၼ်ပျီႇတူႉၸိတ်ႉၵုမ်းၵမ်ဝႆႉသွင်တီႈ ၼႂ်းၸႄႈဝဵင်းၶွင်လၢၼ်းၽူး သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းၸွႆႈ ဝႃႈၼင်ႇၼႆ။ မႂ်ႇသုင်ထိုင်ပီႈၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 25 လိူၼ်ထူၼ်ႈ 10 ပီ 2025 ၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈ KIA သိမ်းလႆႈတပ်ႉပၢင်သဝ်း ဢၼ်ပျီႇတူႉၸိတ်ႉၵုမ်းၵမ်ဝႆႉသွင်တီႈ ၼႂ်းၸႄႈဝဵင်းၶွင်လၢၼ်းၽူး သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းၸွႆႈ ဝႃႈၼင်ႇၼႆၼၼ်ႉသေ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ တပ်ႉသိုၵ်းၶၢင် KIA ၶဝ်ႈလေႃႇတိုၵ်းသိမ်းဢဝ်တပ်ႉပၢင်သဝ်းပျီႇတူႉၸိတ်ႉ ပႃႈတႂ်ႈသိုၵ်းမၢၼ်ႈ ၼႂ်းၸႄႈဝဵင်းၶွင်လၢၼ်းၽူး ၸႄႈမိူင်းၶၢင်သွင်တီႈၼႆ ၽူႈမီးပုၼ်ႈၽွၼ်းသိုၵ်းၶၢင် KIA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ ၶိတ်ႉသိတ်ႉမီႇတီႇယႃႇ ၼင်ႇၼႆ။ မိူဝ်ႈဝၼ်းထီႉ 19 လိူၼ်ဢွၵ်ႇထူဝ်ႇပႃႇၼၼ်ႉ တပ်ႉသိုၵ်းၶၢင် KIA ၶဝ်ႈလူမ်ႈတိုၵ်းသိမ်းဢဝ်တပ်ႉပၢင်သဝ်း တပ်ႉသိုၵ်းပျီႇတူႉၸိတ်ႉ ဢၼ်မီးႁႅင်းသိုၵ်းမွၵ်ႈ 30 ပၢႆ ပၵ်းသဝ်းဝႆႉတီႈႁိမ်းဝၢၼ်ႈသီးလၢၼ်ႇတၢၼ်း ၸႄႈဝဵင်းၶွင်လၢၼ်းၽူးၼၼ်ႉသေ ထိုင်မႃးၼႂ်းဝၼ်းထီႉ 20 ဝၼ်း လိူၼ်ဢွၵ်ႇထူဝ်ႇပႃႇၼၼ်ႉသမ်ႉ သိုၵ်းၶၢင် KIA သိုပ်ႇၶဝ်ႈလူမ်ႈတိုၵ်းသိမ်းဢဝ် တပ်ႉပၢင်သဝ်းပျီႇတူႉၸိတ်ႉ ဢၼ်ပၵ်းဝႆႉတီႈ ဝၢၼ်ႈမၵ်ႉၶွင်တၢၼ်းၼၼ်ႉထႅင်ႈ ၼႆယူႇယဝ်ႉ။ ဝၢႆးသေ တပ်ႉပၢင်သဝ်းပျီႇတူႉၸိတ်ႉ ထုၵ်ႇသိမ်းဢဝ်ယဝ်ႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈၶဝ် ယိူင်းၸူးၵူၼ်းမိူင်း ၼႂ်းၸႄႈဝဵင်းၶွင်လၢၼ်းၽူးလႄႈ ၸႄႈဝဵင်းသေႃႉလေႃႇ လႄႈ ပႃးၸဵမ်ဝၢၼ်ႈၸိူဝ်းၼႆႉသေ ဢဝ်ႁိူဝ်းမိၼ် ဝၢႆႇ 12 ၶဝ်ႈပွႆႇမၢၵ်ႇလူင်းသႂ်ႇ ၵူၼ်းမိူင်း ဢမ်ႇထၢတ်ႇဢမ်ႇဝၢႆး ဝႃႈၼႆ။ ၽူႈမီးပုၼ်ႈၽွၼ်း KIA လၢတ်ႈတီႈသိုဝ်ႇၶၢဝ်ႇ ၶိတ်ႉသိတ်ႉမီႇတီႇယႃႇဝႃႈ ယွၼ်ႉတပ်ႉပၢင်သဝ်းၶဝ် ထုၵ်ႇႁဝ်းၶႃႈသိမ်းဢဝ်ဝႆႉလႄႈ ၶဝ်ဢမ်ႇႁၢၼ်ႉၸႂ်သေ ၸင်ႇဢဝ်ႁိူဝ်းမိၼ်မႃး။ မိူဝ်ႈၼႆႉ ယၢမ်းဝၢႆးဝၼ်း မွၵ်ႈ 12 မူင်းၶိုင်ႈၼၼ်ႉ ႁိူဝ်းမိၼ် ဝၢႆႇ 12 မႃးပွႆႇမၢၵ်ႇလူင်းသႂ်ႇ တီႈၸိူဝ်းဝၢၼ်ႈလၢၼ်းသေႇလႄႈ ဝၢၼ်ႈၸိူဝ်းႁိမ်းႁွမ်းၸိူဝ်းၼၼ်ႉ ဢမ်ႇယွမ်းမွၵ်ႈ 20 လုၵ်ႈၼႆ ႁဵတ်းႁႂ်ႈၵျွင်းၽြႃးလႄႈ ႁိူၼ်းယေး လူႉၵွႆၵႂႃႇတင်းၼမ်ဢေႃႈ။ တီႈႁိမ်းဝၢၼ်ႈၼပႄႇၽူင်ၼၼ်ႉၵေႃႈ ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇသၢမ်လုၵ်ႈဢေႃႈ ဝႃႈၼႆ။ ဝၢၼ်ႈသီးလၢၼ်ႇတၢၼ်း ၸႄႈဝဵင်းၶွင်လၢၼ်းၽူး ဢၼ်ၺႃးသိုၵ်းၶၢင် KIA ၶဝ်ႈတိုၵ်းသိမ်းဢဝ်ၼၼ်ႉ မီးလင်ႁိူၼ်းမွၵ်ႈ 20 လင်ပၢႆသေ မီးဝႆႉၽၢႆႇၼိူဝ်ဝၢၼ်ႈလၢၼ်ႇသေႇ ၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉၶႃႈၼေႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈ KIA သိမ်းဢဝ်တပ်ႉပၢင်သဝ်းပျီႇတူႉၸိတ်ႉသွင်တီႈ ၸႄႈဝဵင်းၶွင်လၢၼ်းၽူး သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းယိုဝ်းၸွႆႈၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇဝႆႉသေ ၶႃႈလႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။